မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 7 ပီ 2026။ ၼႂ်းတွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ႁဝ်းၶႃႈမႃးထွမ်ႇတူၺ်း ၶႄႇဝႃႈၸိူင်ႉႁိုဝ်ၽွင်ႈ ၵဵဝ်ႇၵပ်းလူၺ်ႈလွင်ႈပၼ်ႁႃပတိၶၢတ်ႈ ဢၼ်လႆႈၵိူတ်ႇၶိုၼ်ႈ တၢင်းပွတ်းတွၼ်ႈပၢင်ႇလၢႆႇၼႆၶႃႈၼေႃႈ ဢၼ်ဝူင်ႈၵၢင်ၶႄႇလႄႈတင်းၾလိပ်ႉပိၼ်းၼၼ်ႉ ႁဵတ်းၸိူင်ႉၼႆၶႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ ၵေႃႉပဵၼ်ပေႃႈၼႆႉ ဢမ်ႇပၼ်လုၵ်ႈယိင်းတူဝ်ၸဝ်ႈၵဝ်ႇၶဝ်ႈႁိူၼ်း ၵွပ်ႈပိူဝ်ႈဝႃႈ ႁႃၼေႃႇဢမ်ႇလႆႈၼႆၶႃႈဝႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မီးၵူၼ်းၵႂႃႇႁႃႁဵပ်းမႃးၵိၼ်ႁႅဝ်ၵေႃႈ ဢဝ်ဢမ်ႇယူႇလီသေ လႆႈၶိုၼ်ႈႁူင်းယႃၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းလွင်ႈၶိုပ်ႈၼႃႈ ၵဵဝ်ႇၵပ်းလူၺ်ႈလွင်ႈၼႆႉၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ လႆႈၵိူတ်ႇၶိုၼ်ႈ ပိူင်ပဵၼ်ပၼ်ႁႃပတိၶၢတ်ႈ တၢင်းပွတ်းတွၼ်ႈပၢင်ႇလၢႆႇၶႄႇ ပွတ်းၸၢၼ်းၼႆၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇၾလိပ်ႉပိၼ်းၼႆႉ လၢတ်ႈဝႃႈ ၸဝ်ႈၼႃႈတီႈၾၢႆႇလဵပ်ႈယၢမ်းၶႄႇၼၼ်ႉ ဢဝ်တင်းမႆႉႁႅဝ်ၵေႃႈ တွႆႇၵွၵ်းႁူဝ်ၶွင်ၵူၼ်းၾၢႆႇၾလိပ်ႉပိၼ်း ထိုင်တီႈလႆႈႁပ်ႉလွင်ႈတၢင်းၸဵပ်းၼႆၶႃႈ။ ပေႃးယဝ်ႉၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈပႃး ႁိူဝ်းၶွင်တပ်ႉသိုၵ်းၾလိပ်ႉပိၼ်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၾလိပ်ႉပိၼ်းလၢတ်ႈထႅင်ႈဝႃႈ ႁိူဝ်းယၢင်ၶွင်ၾၢႆႇၶႄႇၶဝ်ၼၼ်ႉ ၵေႃႈမီးၵူၼ်းယူႇမွၵ်ႈပႅတ်ႇၵေႃႉ ၸိူဝ်းၼႆႉၶႃႈ ၶဝ်ႈမႃးၸမ်ႁိူဝ်းတိုၵ်း BRP Sierra Madre ၶွင်ၾလိပ်ႉပိၼ်းၶႃႈၼေႃႈ တီႈဢၼ်ဢဝ်ၵိုတ်းဝႆႉယူႇတီႈၼိူဝ် Santo Tomas ထီႉ 2 ပိူဝ်ႈတႃႇဢဝ်ႁဵတ်းပဵၼ်ပၢင်သဝ်း တီႈယူႇတီႈႁဵတ်းၵၢၼ်ၶွင်ၶဝ် ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ မီးလွင်ႈထၢႆႇၶႅပ်းႁၢင်ႈ ထၢႆႇၶလိပ်ႉ ထၢႆႇဝီႇတီႇဢူဝ်ႇ လၢႆၸိူဝ်းၼႆႉ။ ၵမ်းၼႆႉ တၢင်းၾၢႆႇတပ်ႉသိုၵ်းၶွင်ၾလိပ်ႉပိၼ်းၼႆႉၵေႃႈ လႆႈသူင်ႇႁိူဝ်းယၢင်သွင်လမ်းၶႃႈၼေႃႈ ၶဝ်ႈၵႂႃႇ ပိူဝ်ႈတႃႇၵႂႃႇလၢတ်ႈၵႂႃႇႁႂ်ႈ ဢၼ်ႁိူဝ်းၶွင်ၶႄႇၶဝ်ၼၼ်ႉ ႁႂ်ႈလႆႈဢွၵ်ႇယၢၼ်ၵႂႃႇ ပိုၼ်ႉတီႈတီႈၼၼ်ႈၸိူင်ႉၼႆ။ ၵူၺ်းၵႃႈဝႃႈ တၢင်းၾၢႆႇၶႄႇသမ်ႉၼႆ လႆႈတွပ်ႇလၢတ်ႈမႃးၼင်ႇႁၢဝ်ႈႁႅင်း ယဝ်ႉၵေႃႈ မီးပႃးႁၢင်ႈဝီႇတီႇဢူဝ်ႇ မွၵ်ႈတၢင်းယၢဝ်းမၼ်းၼႆႉ 25 သၵၢၼ်ႉ ၸိူင်ႉၼႆၶႃႈၼေႃႈ တီႈဢၼ်တၢင်းၾၢႆႇတပ်ႉသိုၵ်းၾလိပ်ႉပိၼ်းၶဝ်ပိုၼ်ၽႄႈၼႆႉ ႁႂ်ႈႁၼ်ဝႃႈ ၸဝ်ႈၼႃႈတီႈၾၢႆႇၶႄႇၼႆႉ ဢဝ်တင်းမႆႉႁႅဝ်ၵေႃႈ တွႆႇႁူဝ်သိုၵ်းႁိူဝ်းၶွင်ၾလိပ်ႉပိၼ်း ဢၼ်မီးဝႆႉယူႇတီႈၼိူဝ်ႁိူဝ်းယၢင်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၾလိပ်ႉပိၼ်းၼႆႉၵေႃႈ သႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈဢၼ်ၼႆႉ ပေႃးယဝ်ႉၵေႃႈ တုၵ်းယွၼ်းႁႂ်ႈ တပ်ႉသိုၵ်းၶႄႇၼႆႉၶႃႈ ဢၼ်ပဵၼ်ၽူႈမီးပုၼ်ႈၽွၼ်းၾၢႆႇလဵပ်ႈယၢမ်းၶဝ် ဢၼ်တူင်ႉၼိုင်ဝႆႉယူႇတီႈတၢင်းပွတ်းတွၼ်ႈၸိူဝ်းၼႆႉၼႆႉ တပ်ႉသိုၵ်းႁိူဝ်းၶႄႇဝႃႈသင်ဝႃႈၼႆႉၼေႃႈ ႁႂ်ႈၵိုတ်းလွင်ႈႁဵတ်းတၢင်းသၢင်ႈၸိူင်ႉၼင်ႇၼႆ ယွၼ်ႉၵွပ်ႈပိူဝ်ႈဝႃႈ မၼ်းၽိတ်းပၵ်းပိူင် မၼ်းမိူၼ်ၸိူင်ႉၼင်ႇဝႃႈ မိပ်ႇငႅၼ်း လိူင်ႈ ယဝ်ႉၵေႃႈ လႅၼ် ၼႂ်းပိုၼ်ႉတီႈၾလိပ်ႉပိၼ်း ဢၼ်ၾလိပ်ႉပိၼ်းၶဝ်ႁွင်ႉဝႃႈ ပၢင်ႇလၢႆႇၾလိပ်ႉပိၼ်း ပွတ်းဝၼ်းတူၵ်းၼႆဢေႃႈ။ ပေႃးယဝ်ႉၵေႃႈ ႁႂ်ႈလႆႈတိုဝ်းၵမ်ႁဵတ်းၸွမ်းၼင်ႇၶေႃႈသင်ႇၶွင်လုမ်းတြႃးလူၵ်ႈ တီႈဢၼ်ႁပ်ႉႁွင်းသုၼ်ႇၾၢႆႇတၢင်းပၢင်ႇလၢႆႇၶွင်ၾလိပ်ႉပိၼ်း ၸွမ်းၼင်ႇပၵ်းပိူင်မၢႆမီႈလုမ်ႈၾႃႉ ႁဵတ်းၸိူင်ႉၼႆၼေႃႈ။ ၵမ်းၼႆႉ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၼွၵ်ႈမိူင်းၶွင်ၾလိပ်ႉပိၼ်းၼႆႉၵေႃႈ လၢတ်ႈဝႃႈ လွင်ႈၸႂ်ႉလွင်ႈႁၢဝ်ႈႁႅင်း ၸႂ်ႉဢဵၼ်ၸႂ်ႉႁႅင်းၶွင်တပ်ႉသိုၵ်း ႁဵတ်းၸိူင်ႉၼႆၼႆႉ ပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ယွမ်းႁပ်ႉဢမ်ႇလႆႈ လႄႈ မီးလွင်ႈႁၢင်ႈႁႅၼ်း တေတိူင်ႇလၢတ်ႈ တေပွင်ႇလႅင်းၵႂႃႇတီႈလုမ်းတၢင်ၶႄႇ ၸိူင်ႉၼႆၼၼ်ႉၼႃႇၼေႃႈ။ တေဢဝ်တၢင်းၾၢႆႇၽွင်းတၢင်ႁႅဝ်ၵေႃႈ ဢုပ်ႇတၢင်းၶႄႇၵႂႃႇ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်ၼႆႉၼႆႉ ပဵၼ်ၾၢႆႇၾလိပ်ႉပိၼ်းၶဝ်လၢတ်ႈၵႂႃႇၸိူင်ႉၼႆၶႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၼႆႉၶႃႈၼေႃႈ ဢၼ်ၾၢႆႇၶႄႇၼႆႉၶႃႈ ၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈမိူၼ်ၵၼ်ၼႆႉၶႃႈၼေႃႈ။ ၶဝ်လၢတ်ႈဝႃႈ ႁိူဝ်းၶွင်ၾလိပ်ႉပိၼ်းၼၼ်ႉ ဢမ်ႇသူၼ်ၸႂ်တေႃႇၶေႃႈၵႂၢမ်းပၼ်ၾၢင်ႉတိူၼ်းၶွင်ၶႄႇ လၢႆပွၵ်ႈလၢႆၵမ်း။ ပေႃးယဝ်ႉၵေႃႈ လႅၼ်ႈၶဝ်ႈမႃးၸူးၸမ် ထိုင်ၶၼ်ႈတီႈဝႃႈ ၸၢင်ႈပဵၼ်ၽေး ပေႃးယဝ်ႉၵေႃႈ ၶတ်းၸႂ်လွမ်ႉႁွပ်ႈ ယဝ်ႉၵေႃႈ မႃးၽႃႇသႂ်ႇႁိူဝ်းၶွင်ၶႄႇ လႄႈတင်း လၢတ်ႈဝႃႈ ၸဝ်ႈၼႃႈတီႈၾလိပ်ႉပိၼ်းၼၼ်ႉ ပဵၼ်ၾၢႆႇတီႈဢၼ်ဢဝ်မႆႉ လႄႈ သဝ်မႆႉၼႆႉ ဢၼ်ပေႃႉ မိူၼ်ၸိူင်ႉဝႃႈ ႁဵတ်းတီႈၸဝ်ႈၼႃႈတီႈၾၢႆႇၶႄႇ ဢွၼ်တၢင်း ၵွပ်ႈၼၼ်လႄႈ တၢင်းၾၢႆႇၶႄႇၼႆႉၵေႃႈ ၸင်ႇလႆႈတွပ်ႇတႅၼ်းၶိုၼ်း ၼင်ႇၵိုင်ႇငၢမ်ႇၸိူင်ႉၼၼ် လႄႈ ယိုၼ်ယၼ်ဝႃႈ လႆႈၸႂ်ႉလွင်ႈယိူၼ်ႉၵၼ်ႈသုင်သုတ်းယဝ်ႉဢႃႈ ပိူဝ်ႈတႃႇၵုမ်းထိင်း သၢႆငၢႆငဝ်းလၢႆးမိူဝ်ႈၽွင်း ၸိူင်ႉၼင်ႇၼၼ်ၼၼ်ႉ ႁႄႉၼႄႇ။ ၶႄႇၼႆႉၵေႃႈ ယင်းၵၢဝ်ႇၼႂ်းၾလိပ်ႉပိၼ်းဝႃႈ လၢတ်ႈလွင်ႈဢမ်ႇၸႂ်ႈလွင်ႈတႄႉ ပေႃးယဝ်ႉၵေႃႈ ၵၢဝ်ႇၼႄ ၼင်ႇဢၼ်တူႉဢၼ်ပွမ်မၼ်း ႁႄႉၼႄႇ။ ယဝ်ႉၵေႃႈ တုၵ်းယွၼ်းႁႂ်ႈၵိုတ်းလွင်ႈပူၼ်ႉပႅၼ်ၼႃႈလိၼ်ပိုၼ်ႉတီႈ လႄႈ ၵိုတ်းလွင်ႈ သေႃးသေႃး ယူင်းယူင်း လႄႈ ၵၢၼ်ပိုၼ်ၽႄႈၶေႃႈမုၼ်း ဢၼ်ၸိုဝ်ႈဢမ်ႇၸႂ်ႈ ဢၼ်ႁဵတ်းႁႂ်ႈပိူၼ်ႈပွင်ႇၸႂ် ၶဝ်ႈၸႂ်ၽိတ်း ႁဵတ်းၸိူင်ႉၼႆဢေႃႈ ၼေႃႈ။ ၾၢႆႇၶႄႇဝႃႈၸိူင်ႉၼႆ။ ယူႇတီႈႁွင်ႈၵၢၼ်ၾၢႆႇ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ယူႇတီႈႁွင်ႈၵၢၼ်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယဝ်ႉၵေႃႈ သႄႉသွမ်းတေႃႇလွင်ႈႁဵတ်းတၢင်းသၢင်ႈၶႄႇ လၢတ်ႈဝႃႈ ပဵၼ်လွင်ႈႁဵတ်းတၢင်းသၢင်ႈ ဢၼ်ၸၢင်ႈပဵၼ်ၽေးလႄႈ လိူင်ႇၸိုင် တေႃႇ ၵူၼ်းသိုၵ်းၶွင်ၾီႇလိပ်ႉပိၼ်း။ ပေႃးယဝ်ႉၵေႃႈၼႆ ႁၼ်ဝႃႈ လွင်ႈသေႃႇသူၼ်း ပူင်းယႃႉ ႁဵတ်းယဝ်ႉႁဵတ်းထႅင်ႈ ၸိူင်ႉၼႆၶွင်ၶႄႇၼႆႉၼႆ မၼ်းတေလႆႈဝႃႈ ၸိူင်ႉႁိုဝ် မၼ်းၵိုင်ႇလီပဵၼ်ၼႆၼၼ်ႉၶႃႈၼႃႇၼေႃႈ။ လွင်ႈတီႈဢၼ်ၶႄႇၶဝ် မႃးတူင်ႉမႃးၼိုင် မႃးမိူၼ်ၸိူင်ႉဝႃႈ မႃးသေႃႇမႃးသူၼ်း မႃးယႃႉ တေႃႇလွင်ႈႁဵတ်းတၢင်းသၢင်ႈတၢင်းပၢင်ႇလၢႆႇ တီႈဢၼ်ထုၵ်ႇမႅၼ်ႈမၢႆမီႈၶွင်ၾီႇလိပ်ႉပိၼ်း ၸိူင်ႉၼႆၼႆႉၼႆ မၼ်းမိူၼ်တင်းဝႃႈ ႁဵတ်းႁၢႆႉတေႃႇလွင်ႈငမ်းယဵၼ်လႄႈ လွင်ႈၼိမ်သဝ်းတၢင်းပွတ်းတွၼ်ႈ။ ပေႃးယဝ်ႉၵေႃႈ မၼ်းဢမ်ႇမႅၼ်ႈၸွမ်းၼင်ႇၶေႃႈၵႂၢမ်းမၼ်ႈ ဢၼ်ၶႄႇမီးဝႆႉ ပိူဝ်ႈတႃႇၵႄႈလိတ်ႈပၼ်ႁႃပတိၶၢတ်ႈ လူၺ်ႈလၢႆးၵတ်းယဵၼ်ၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ လႄႈ ႁွင်ႈၵၢၼ်ၶၢဝ်ႇ AP တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼႆ။ တၢင်းၾၢႆႇၾီႇလိပ်ႉပိၼ်းၼႆႉ ၶဝ်ၵေႃႈဝႃႈ ပိုၼ်ႉတီႈတီႈၼၼ်ႉၼႆႉ မၼ်းပဵၼ်ၼႃးၼမ်ႉၶဝ်ၸိူင်ႉၼႆ။ တၢင်းၾၢႆႇၶႄႇသမ်ႉဝႃႈ မၼ်းပဵၼ်တီႈၶွင်ၶဝ် ႁဵတ်းၸိူင်ႉၼႆ။ လွင်ႈၼႆႉ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပီႈၼွင်ႉႁဝ်းၶဝ်ဝူၼ်ႉဝႃႈ ၽၢႆႇလႂ်လႅၼ် ၽၢႆႇလႂ်လၢတ်ႈလွင်ႈတႄႉ ၽၢႆႇလႂ်လၢတ်ႈလွင်ႈဢမ်ႇတႄႉ ပၼ်တၢင်းႁၼ်ထိုင်မႃးလႆႈ ႁဵတ်းၸိူင်ႉၼႆၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းမိူၼ်ၸိူင်ႉဝႃႈ တင်းသွင်ၾၢႆႇၼႆႉၵေႃႈ ၼႄၵၼ်ၵႂႃႇ ၼႄၵၼ်မႃး ႁဵတ်းၼႆၼၼ်ႉၼႃႇ။ ၽႂ်လႂ်လၢတ်ႈထုၵ်ႇ ၽႂ်လႂ်လၢတ်ႈဢမ်ႇထုၵ်ႇၼႆ ၽႂ်လႂ်လႅၼ် ၽႂ်လႂ်ဢမ်ႇလႅၼ်ၼႆၼေႃႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ လွင်ႈၼႆႉ ပေႃးဝႃႈမၼ်းမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ် ပီႈၼွင်ႉၶႃႈၵႂႃႇထႅင်ႈႁဵတ်းၼႆၼေႃႈ။ ဢူဝ်းႁူဝ်း ႁဝ်းၶႃႈထွမ်ႇၶၢဝ်ႇငၢဝ်းႁူဝ်ၼႆႉၵူၺ်း သမ်ႉပေႃးပဵၼ်ၵႂႃႇ 7 မိၼိတ်ႉပၢႆယဝ်ႉၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးတႄႉ ႁဵတ်းၸိူင်ႉၼႆၼေႃႈ။ ပေႃးၼၼ် တွၼ်ႈၼႆႉၵေႃႈ ႁဝ်းၶႃႈထွမ်ႇၶၢဝ်ႇႁူဝ်ၼႆႉၵူၺ်းၵွၼ်ႇၼေႃႈ။ ၼႆႉၵေႃႈ တေလႆႈဝႃႈပဵၼ်လွင်ႈတီႈဢၼ်လီပၵ်းတႃပႂ်ႉတူၺ်းၶႃႈၼေႃႈ။ သၢႆငၢႆငဝ်းလၢႆးၼႆႉ မၼ်းတေသိုပ်ႇပဵၼ်ႁိုဝ်ၵႂႃႇထႅင်ႈၼႆ ႁဝ်းၶႃႈၵေႃႈပႂ်ႉတူၺ်းၵႂႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼမ်ႉပၢင်ႇလၢႆႇတၢင်းပွတ်းတွၼ်ႈပုၼ်ႉ ၸွမ်းၼင်ႇတီႈႁၼ်တီႈၼႂ်းၶႅပ်းႁၢင်ႈၼႆႉၵေႃႈ တေလႆႈဝႃႈပဵၼ်ၼမ်ႉပၢင်ႇလၢႆႇတီႈဢၼ်သႂ်လီၵျႃႉၼေႃႈ ပီႈၼွင်ႉၼေႃႈ။ ၼၼ်ႉၼေႃႈဝႃႈ မၢင်ၸိူဝ်းၵေႃႈ ဢွၼ်ၵၼ်ဝူၼ်ႉယူႇၶႃႈၼေႃႈဝႃႈ ဢေႈ သၢႆငၢႆငဝ်းလၢႆးတေပဵၼ်ႁိုဝ်ၵႂႃႇထႅင်ႈၼႆ ၸွင်ႇမၼ်းတေပဵၼ်ပၼ်ႁႃယႂ်ႇမႃးႁိုဝ်ႁဵတ်းၼႆ။ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇၼေႃႈ ၾီႇလိပ်ႉပိၼ်းၼႆႉ ၶဝ်ၵေႃႈဝႃႈမၼ်းပဵၼ်ၶွင်ၶဝ် တၢင်းၾၢႆႇလုမ်းတြႃးၵေႃႈ ၶဝ်ၵေႃႈတႅပ်းတတ်းဝႃႈၸိူင်ႉၼၼ်ၼေႃႈဝႃႈ။ ၵူၺ်းၼႃႇဝႃႈ ၶႄႇတႄႉၵေႃႈဝႃႈ ၸွမ်းၼင်ႇဢသိုၵ်းဢပိုၼ်းမႃးယဝ်ႉၼႆ ၶဝ်ၵေႃႈဝႃႈပဵၼ်ပိုၼ်ႉတီႈၶွင်ၶဝ် ႁဵတ်းၸိူင်ႉၼႆၼႆႉ။ ဢေႃႈၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ မႂ်ႇသုင်ၶႃႈ။